သုင်ၶႃႈ။ ၸိုဝ်ႈၶႃႈတႄႉ တေႁွင်ႉဝႃႈ ၼၢင်းဢီးမုၼ်ႇဢွင်ႇ ဢမ်ႇၼၼ် ၼၢင်းလၢဝ်လၢဝ် ၼႆၶႃႈဢေႃႈ။ ၸႃႇတိတႄႉ တေပဵၼ် ၸႄႈဝဵင်းၵျွၵ်ႉမႄးၶႃႈ။ ပၢႆးပိင်ႇၺႃႇတႄႉ မိူဝ်ႈ 2010 လႆႈႁပ်ႉၶူးတီႈ ၸႄႈဝဵင်းလိူဝ်ႇ ၽၢႆႇၼပ်ႉသွမ်ႇ တေပဵၼ် မႅတ်ႉထမႅတ်ႉတိၵ်ႉ သေဢမ်ႇၵႃး လႆႈႁပ်ႉတီႇပလူဝ်ႇမႃႇ SCCI Level 1 2 ဝႆႉၶႃႈဢေႃႈ။ မိူဝ်ႈလဵဝ် ၶႃႈလႆႈႁႃပူၼ်ႉၽွၼ်းဝႆႉ တီႈငဝ်ႈငုၼ်း တီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ၸႄႈဝဵင်းၵျွၵ်ႉမႄးၼၼ်ႉလႄႈၸိုင် တေပဵၼ်ပူၼ်ႉၽွၼ်း ၽၢႆႇယိပ်းငိုၼ်းတွင်းၶႃႈ။ ယဝ်ႉသေၼၼ်ႉၵေႃႈ တီႈငဝ်ႈငုၼ်း ပႁူဝ်ၵေႃႇမတီႇ ဢၽွႆႉဝိၼ်ႇၼႆႉ လႆႈႁႃပူၼ်ႉၽွၼ်းဝႆႉ ၵၢၼ်တွၼ်ႈၵူၼ်းၼုမ်ႇၶႃႈဢေႃႈ။ မိူၼ်ၼင်ႇ ၵၢၼ်တူင်ႇဝူင်းၵူၼ်းၼႆႉၼႆၸိုင် လႆႈၸွႆႈၵၢၼ် ပရႁိတၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၵူၼ်းၽၢႆႇၽေးသိုၵ်းၶဝ် ဢၼ်မီးၸိူဝ်းၼၼ်ႉၼႆႉ ၶႃႈၵေႃႈ ယူႇတီႈၵူၼ်းၼုမ်ႇၼႆႉ လႆႈၵႂႃႇၸွႆႈထႅမ်ၶႃႈ။ မိူဝ်ႈပူၼ်ႉမႃး ပႆႇထိုင်ၼႆႉၵေႃႈ ႁဝ်းၶႃႈ တီႈၵျွၵ်ႉမႄးႁဝ်းၶႃႈၼေႃႈ ဢၼ်ၶဝ်ပဵၼ်ဝႆႉသိုၵ်းၸိူဝ်းၼၼ်ႉ ယႃႇပေႁႂ်ႈလႆႈတုၵ်ႉၵိၼ်းၼႆ ႁဝ်းၶႃႈလႆႈၵႂႃႇဢဝ်ၵူၼ်းၼႆႉဢွၵ်ႇမႃး ၸိူဝ်းၼႆႉၵေႃႈမီးဝႆႉၶႃႈဢေႃႈ။ လႆႈၵႂႃႇဢွၵ်ႇမႃးသေဢမ်ႇၵႃး လႆႈမႃးပၼ်ဢဵၼ်ပၼ်ႁႅင်းၶဝ် တီႈလႆႈမႃးဝႆႉတီႈ ဢၼ်ၵႆတီႈသိုၵ်းၼၼ်ႉၶႃႈၼႃႇ။ တီႈၼႂ်းပွၵ်ႉ တီႈၼႂ်းယွမ်ႇ တီႈၼႂ်းသူၼ်ၼႆႉၵေႃႈ ႁဝ်းၶႃႈလႆႈၸွႆႈထႅမ်မႃး မၢင်ၸိူဝ်း ၵူၼ်းၼုမ်ႇႁဝ်းၶဝ် ဢၼ်လႆႈတူၵ်းတၢင်းယၢပ်ႇၽိုတ်ႇ ၸိူဝ်းၼၼ်ႉၼႆႉၵေႃႈ ႁဝ်းၶႃႈလႆႈၸွႆႈတူင်ႉၼိုင်မႃးၸွမ်းၶႃႈ လႆႈၸွႆႈထႅမ်မႃး ၸိူဝ်းၼၼ်ႉၵေႃႈတေမီးၶႃႈဢေႃႈ။ ႁဵတ်းသင်လႄႈ ၶႃႈလႆႈၶဝ်ႈမႃးတီႈၼႂ်းၵၢၼ်မိူင်းၼႆၸိုင် ႁဝ်းၶႃႈၵူၼ်းၵူႈၵေႃႉၼႆႉ ဢမ်ႇႁဵတ်းၵၢၼ်မိူင်းၼႆႉလႆႈၶႃႈဢေႃႈ။ ၵူၺ်းၼႃႇ ႁဝ်းၶႃႈဢမ်ႇႁူႉၵၢၼ်မိူင်းၼႆႉ ဢမ်ႇလႆႈၶႃႈ။ မိူင်းတႆးႁဝ်းၶႃႈၼႆႉ ၼမ်ႉလိၼ်ႁိၼ်ၽႃႁဝ်းၶႃႈၼႆႉ မၼ်းၶႅမ်ႉၼႃႇ။ ၵူၺ်းၼႃႇ ဢၼ်ပိူၼ်ႈလႆႈမႃးဢဝ်ၵႂႃႇ ဢၼ်ပိူၼ်ႈလႆႈမႃးတေႃႉၵႂႃႇ ၸိူဝ်းၼၼ်ႉၼႆၸိုင် သင်ၸိူဝ်ႉဝႃႈ ဢမ်ႇမီးၵူၼ်းႁဵတ်းၵၢၼ်မိူင်း တေၵႅတ်ႇၶႄႁႄႉၵင်ႈပၼ်ၼႆၸိုင် ႁဝ်းၶႃႈတေလႆႈသုမ်း ဢၼ်ပိူၼ်ႈမႃးၶီႇၼႄးတဵၵ်းတဵင်ႁဝ်းၶႃႈ ဢၼ်ပိူၼ်ႈမႃးပေႉၵိၼ်ႁဝ်းၶႃႈ။ ယွၼ်ႉပိူဝ်ႈဝႃႈ လႆႈႁူႉမိူင်းတႆးႁဝ်းၶႃႈ ဢမ်ႇၼၼ် ၵူၼ်းတႆးႁဝ်းၶႃႈ ပိူၼ်ႈတဵၵ်းတဵင်တၢၼ်ႇႁိုဝ် ပိူၼ်ႈၶီႇၼႄးတဵၵ်းတဵင်ဝႆႉၸိူင်ႉႁိုဝ်ၼႆ ၶႂ်ႈတေႃႇသူႈပၼ်ၶဝ် ၶႂ်ႈႁဵတ်းၵၢၼ်ပၼ်ၶဝ်လႄႈ ၼင်ႇဢၼ်တူဝ်ၸႂ်ၵေႃႈ ႁၢမ်ႈၶဝ်ႈၸႂ်ၵႄႈၼႂ်းၵၢၼ်မိူင်း တွၼ်ႈတႃႇတေလႆႈႁဵတ်းၵၢၼ်ပၼ်ၶဝ်ၼႆ ၶဝ်ႈၸႂ်ၸိူင်ႉၼၼ်လႄႈ ႁဝ်းၶႃႈလႆႈၶဝ်ႈမႃးယူႇၼႂ်းၵၢၼ်မိူင်းၼႆႉၶႃႈဢေႃႈ။ ၶၢဝ်းတၢင်း 2 လိူၼ်ၼႆႉ ဢၼ်ၶႃႈလႆႈလူင်းပိုၼ်ႉတီႈႁေ လႆႈသူၼ်းတုမ်ၵူၼ်းမိူင်း ဢၼ်လႆႈႁၼ်တၢင်းယၢပ်ႇၽိုတ်ႇၶဝ်ၼႆႉ တေပဵၼ်ဢီႈသင်ၶႃႈလႃႇၼႆ ၵမ်ႈၼမ် ၵဵဝ်ႇလူၺ်ႈလွင်ႈတီႈလိၼ်ၶဝ် ဢမ်ႇၼၼ် ပျႃႉသၼႃႇ ဢၼ်ၵူၼ်းၽၢႆႇၽေးသိုၵ်းၶႃႈ။ တီႈၸႄႈဝဵင်းၵျွၵ်ႉမႄးၶႃႈၼႆႉ တေဢမ်ႇပေႃးၵတ်းယဵၼ်။ မိူဝ်ႈဝႃး ဝၼ်းထီႉ 30 ဝၼ်း 9 လိူၼ် 2020 ၶႃႈၶဝ်တေၵႂႃႇလူင်းသူၼ်းတုမ်တီႈဝၢၼ်ႈၼိုင်ႈၶႃႈ။ ၵူၺ်းၼႃႇ မၼ်းတေပဵၼ် သီႇယဵၼ်းၶျၢၼ်းမူႇမၼ်ႉ ပႆႇမီးၼႆ ႁဝ်းၶႃႈဢမ်ႇလႆႈၵႂႃႇၶႃႈ။ ႁဝ်းၶႃႈလႆႈၶိုၼ်းဢွၵ်ႇမႃး ယဝ်ႉၵေႃႈ ႁၢမ်းၶိုၼ်း သုၼ်ႇလႆႈသုၼ်ႇပဵၼ်ၵူၼ်းႁဝ်းၶႃႈ တူၵ်းသုမ်းဝႆႉၶႃႈဢေႃႈ။ ထုၵ်ႇၺႃး ၸုမ်းယိပ်းၵွင်ႈၵၢင်ႇၶဝ် ယၢမ်ႈတၢႆၶႃႈ ဢမ်ႇႁူႉၵေႃႉမၼ်းသေ ႁဵတ်းၵႂႃႇၶႃႈၼႆ ၸိူင်ႉၼၼ်ၵေႃႈတေမီး။ ယဝ်ႉသေၼၼ်ႉၵေႃႈ တေပဵၼ်ပျႃႉသၼႃႇ ဢၼ်ပိူၼ်ႈၵႃႉၶၢႆၵူၼ်းၼၼ်ႉၶႃႈၼေႃႈ။ ပၼ်ႁႃပျႃႉသၼႃႇၼႆႉ တေမီးဝႆႉၸိူင်ႉၼႆၶႃႈ တီႈတၢင်းၶဵတ်ႇသဵင် ဢၼ်ၶႃႈတေၶဝ်ႈလိူၵ်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈလႆႈဢွင်ႇပေႉၵႂႃႇ တီႈပီ 2020 ၼၼ်ႉၼႆၸိုင် ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၶႂ်ႈပဵၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉတီႈၼႂ်းသၽႃးၼႆၸိုင် ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း မီးတၢင်းယၢပ်ႇၼၼ်ႉ ဢၼ်ႁဝ်းၶႃႈတၢင်ႇလၢတ်ႈၼႄပၼ်လႆႈၵေႃႈမီး ဢၼ်ႁဝ်းၶႃႈတေဢမ်ႇတၢင်ႇလၢတ်ႈပၼ်လႆႈၼႆၵေႃႈတေမီး။ ၵူၺ်းၼႃႇ ၼင်ႇဢၼ်ႁဝ်းၶႃႈတေတၢင်ႇလၢတ်ႈပၼ်ၼၼ်ႉၼႆၸိုင် ၶဝ်တေၶတ်းၸႂ် တေႁဵတ်းၵႂႃႇပၼ်ၶဝ်ၶႃႈဢေႃႈ။ ယူႇတီႈတူဝ်ၶႃႈႁေ ပေႃးဝႃႈတေလၢတ်ႈဝႃႈ ၼွင်ႉယိင်းႁဝ်းၼႆႉ ၶဝ်ႈၼႂ်းတီႈၼႂ်းသၽႃးမႃး ဢမ်ႇၼၼ် ၶဝ်ႈၼႂ်းတီႈၼႂ်းၵၢၼ်မိူင်းမႃးၼႆၸိုင် လွင်ႈလႅၵ်ႈလၢႆႈမၼ်းၼႆႉ မၼ်းတေမီးမႃးၼမ်ၶႃႈဢေႃႈ။ ႁဝ်းၶႃႈတွၼ်ႈတႃႇတေၵႂႃႇတေႃႇသူႈတီႈၼႂ်းသၽႃးၼႆႉၼႆၸိုင် သဵင်ၵၢင်ၸႂ်ၼၢင်းယိင်းႁဝ်းၶႃႈၼႆႉ မၼ်းလမ်ႇလွင်ႈတီႈသုတ်းၶႃႈ။ ယွၼ်ႉသင်လႃႇၼႆ ၼၢင်းယိင်းႁဝ်းၶႃႈၼႆႉ ၵႃႈပူၼ်ႉမႃးမိူဝ်ႈၵွၼ်ႇၼႆႉၼႆၸိုင် ႁဝ်းၶႃႈႁဵတ်းၵၢၼ်ၼႆၶႃႈ ၵၢၼ်မိူင်း ၼၢင်းယိင်းၼႆႉ ဢမ်ႇၵဵဝ်ႇၵပ်းၵၢၼ်မိူင်း။ ၵူၺ်းၼႃႇ ၵႃႈပၢၼ်မိူဝ်ႈလဵဝ်ၵေႃႈ လႅၵ်ႈလၢႆႈမႃးဢေႃႈၶႃႈ။ ဢမ်ႇၸႂ်ႈလႄႈဝႃႈ ၼၢင်းယိင်းၵူၼ်းၸၢႆး မၼ်းမိူၼ်ၵၼ်လူၺ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ ၼႂ်းၵၢၼ်မိူင်းၼႆၸိုင် သင်ၸိူဝ်ႉဝႃႈ ၼၢင်းယိင်းႁဝ်းၶႃႈ ၶဝ်ႈမႃးၼႆ ၼႃႈဝၢၼ်ႈတႃသူၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢမ်ႇၼၼ် ၵူၼ်းၼုမ်ႇႁဝ်းၶႃႈ ဢၼ်ပဵၼ်ၼၢင်းယိင်း ဢမ်ႇၼၼ် ၵူၼ်းၼုမ်ႇဢၼ်ပဵၼ် ဢၼ်ၸၼ်ႉမႂ်ႇႁဝ်းၸိူဝ်းၼႆႉၼႆၸိုင် တေဢမ်ႇၵႆၵၢၼ်မိူင်းသေ တေၶဝ်ႈမႃးႁဵတ်းၵၢၼ်မိူင်း တေၶိုၼ်ႈယႂ်ႇၶိုၼ်ႈမုၼ်းမႃးၼႆ ၶဝ်လႆႈယုမ်ႇယမ်ၸိူင်ႉၼၼ်ၶႃႈဢေႃႈ။ ၶေႃႈၽၢၵ်ႇၶႃႈ ဢၼ်ပႆႇလႆႈတႅပ်းတတ်းၸႂ် ဢၼ်တေသႂ်ႇၶႅပ်းၵၢင်ၸႂ်ၼၼ်ႉၼႆၸိုင် ဢၼ်တၢင်းသုတ်း ၶႃႈၶႂ်ႈယွၼ်းလၢတ်ႈဝႃႈ ႁဝ်းၶႃႈလူဝ်ႇလိူၵ်ႈတူၺ်းၶႃႈ ပႃႇတီႇဢၼ်လႂ် တေႁဵတ်းၵၢၼ်ပၼ်ၸိူဝ်ႉၸၢတ်ႈႁဝ်းလႆႈ၊ ပႃႇတီႇဢၼ်လႂ် ၵူၼ်းၵေႃႉလႂ် တေႁဵတ်းပၼ်ၵၢၼ်မိူင်းႁဝ်းလႆႈ၊ ၵူၼ်းၵေႃႉလႂ်လႃႇ တေဢွၼ်ႁူဝ်ႁဝ်းလႆႈၼႆ ႁဝ်းၶႃႈလူဝ်ႇဝူၼ်ႉၶႃႈ။ ယွၼ်ႉပိူဝ်ႈသင်ၼႆၸိုင် သုၼ်ႇႁဝ်းၶႃႈၼႆႉ ဢမ်ႇၸႂ်ႈလႃႈမီးၵူႈဝၼ်း မီး 5 ပီၼိုင်ႈပွၵ်ႈၵူၺ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သုၼ်ႇဢၼ်ႁဝ်းၶႃႈမီးဝႆႉၼၼ်ႉ ယႃႇပေႁႂ်ႈလႆႈတူၵ်းသုမ်းသေၵမ်း။ ၶႃႈၶႂ်ႈယွၼ်းဢဵၼ်ႁႅင်း တီႈပေႃႈမႄႈပီႈၼွင်ႉၵူၼ်းမိူင်းၵူႈၵေႃႉ ဢၼ်မီးယူႇဝႆႉတီႈၼႂ်းမိူင်းတႆးသေဢမ်ႇၵႃး ႁႂ်ႈလႆႈပၼ်ဢဵၼ်ႁႅင်းႁဝ်းၶႃႈ ၼၢင်းယိင်းဢၼ်တေၶဝ်ႈလိူၵ်ႈ ၼေႃႇတႅၼ်းၽွင်း ပီ 2020 ၼႆႉ တီႈၼႂ်းပႃႇတီႇႁူဝ်သိူဝ်ႁဝ်းၶႃႈ ႁႂ်ႈလႆႈပၼ်ႁႅင်းၵူႈၵေႃႉသေ ၶႃႈႁဝ်းတေယွၼ်းၶိုၼ်းသင်ႇ ၶေႃႈၵႂၢမ်းၸိူဝ်းၼႆႉၶႃႈဢေႃႈ။ ၸိုဝ်ႈၶႃႈတႄႉႁွင်ႉ ၼၢင်းဢီးမုၼ်ႇဢွင်ႇ ႁိုဝ် ၼၢင်းလၢဝ်လၢဝ်ၶႃႈဢေႃႈ။ ၶႃႈႁဝ်းတေတင်ႈတူဝ် ငဝ်ႈငုၼ်းတီႇမူဝ်ႇၶရေႇသီႇ သိူဝ်းၶိူဝ်းတႆး SLD သေ တေၶဝ်ႈလိူၵ်ႈ ၶဵတ်ႇသဵင်မၢႆ 1 တီႈၸႄႈဝဵင်းၵျွၵ်ႉမႄးၶႃႈဢေႃႈ။